ဢဝ်တြႃးၼႆႉ သႂ်ႇၸႂ်ၵူႈၽၢႆႇမၼ်း။ မိူဝ်ႈလူမ်းၶဝ်ႈမႃးၵေႃႈ ႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈ ႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူဝ်ၸဝ်ႈၵဝ်ႇၽႂ်မၼ်း။ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼႆႉ ႁဝ်းၶႂ်ႈလႆႈသင် ၶႂ်ႈလႆႈတြႃး။ လုၵ်ႉတီႈႁေႃႁိူၼ်းယေးသေလႄႈ ၽၢတ်ႇႁေႃႁိူၼ်းယေးသေလႄႈမႃး ႁဝ်းၶႂ်ႈလႆႈတြႃး ၶႂ်ႈလႆႈတြႃး။ ၵုင်ႇဢင်ႇၵႃႇ တႃႇတေႁႂ်ႈပေႃးလႆႈတြႃးၼႆႉ မၼ်းလူဝ်ႇတဵမ်ထူၼ်ႈလူၺ်ႈႁႃႈပိူင်ၼႃႇ ၸင်ႇတေၸၢင်ႈလႆႈ။ ၼိုင်ႈ ယုမ်ႇယမ်၊ သွင် ယူႇလီ၊ သၢမ် ဝႆႉၸႂ်သိုဝ်ႈ၊ သီႇ ဝီႇရိယ ၵႆႉၶတ်းၸႂ်၊ ႁႃႈ ၺၢၼ်ႇယၵ်ႉႁၼ်ၶၼ်ႇထႃႇပဵၼ်လူႉ ၼႆ။ တီႈၼႂ်းၵုင်ႇဢင်ႇၵႃႇႁႃႈပိူင်ၼႆႉ မၼ်းလူဝ်ႇတဵမ်ထူၼ်ႈၼႃႇ ၸင်ႇၸၢင်ႈလႆႈတြႃး။ ဢဝ်မႃးႁဵတ်းၵၢၼ်တြႃးယူႇ ၵေႃႉပဵၼ်သြႃႇသမႃးၼႆႉ တင်ႈဢူၵ်းတင်ႈၸႂ်သေလႄႈ သွၼ်မႅင်ႇႁႂ်ႈယူႇ။ တြႃးဢၼ်လႂ်ပဵၼ်သမထ တြႃးဢၼ်လႂ်ပဵၼ်ဝိပသ်သၼႃႇ ငၢၵ်ႈၼႄႁႂ်ႈ သပ်းလႅင်းၼႄႁႂ်ႈ ၵၢမ်ႇလီၵၢမ်ႇၸႃႉၼႆၵေႃႈ သပ်းလႅင်းၼႄႁႂ်ႈ တၢင်းၼႂ်းႁဝ်းလူဝ်ႇမီးၸႂ်သတ်ႉထႃႇယုမ်ႇယမ်။ မၵ်ႉၽူဝ်ႇဢၼ်ဝႃႈၼႆႉ ပေႃးၶတ်းၸႂ်တႄႉတႄႉၵေႃႈ တေလႆႈဢႃႈ။ တႃႇတေႁႂ်ႈလႆႈမၵ်ႉၽူဝ်ႇၼၼ်ႉၼႃႇ လွင်ႈၸႂ်သတ်ႉထႃႇၶွင်ႁဝ်းၼႆႉ ႁဝ်းလူဝ်ႇယုမ်ႇယမ်ၵၢမ်ႇလီၵၢမ်ႇၸႃႉ ယုမ်ႇယမ်ၽြႃး ယုမ်ႇယမ်တြႃး ယုမ်ႇယမ်သင်ႇၶႃႇ ယုမ်ႇယမ်ၵႂၢမ်းသင်ႇၵႂၢမ်းသွၼ်သြႃႇသမႃး။ ၸဝ်ႈၶဝ်ယူႇတီႈၼႂ်းထႃႇၼပဵၼ်ၶူးသွၼ်သေ ၼႄတြႃးတီႈၼိုင်ႈလႄႈတီႈၼိုင်ႈ ၸဵမ်ၼႂ်းမိူင်း ၸဵမ်ၼွၵ်ႈမိူင်း ၼႄတြႃးမႃး မၼ်းၼပ်ႉဢဝ်ပီၼႆႉ ၵူၼ်းၼႆႉ မၼ်းတဵမ် 40 ပီယဝ်ႉၼႆႉ။ ႁႃၵေႃႈႁႃတၢင်းႁူႉထႅင်ႈ ၼႄၵေႃႈၼႄထႅင်ႈ။ ယေႃးၵီႇႁဝ်းၶဝ်ၵေႃႈ လူဝ်ႇဝႆႉၸႂ် ႁတ်းႁတ်းႁၢၼ်ႁၢၼ်သေလႄႈ ယုမ်ႇယမ်ၼႆ ဢေႃႈ ၸဝ်ႈသြႃႇမႃးၼႄၸိူင်ႉၼႆ ဢမ်ႇၸႂ်ႈလႄႈ ၵေႃႈမၼ်းၼႄပိၼ်ႈၼႄပႅတ်ႈ။ ႁဝ်းလူဝ်ႇဝႆႉၼမ်ႉၸႂ် ယုမ်ႇယမ် ၽြႃး တြႃး သင်ႇၶႃႇ ယုမ်ႇယမ်ၵၢမ်ႇလီၵၢမ်ႇၸႃႉသေလႄႈ ၼႂ်းၶေႃႈၼိုင်ႈ ႁႂ်ႈထိုင်ဢူၵ်းထိုင်ၸႂ်ၼႃႇ သေလႄႈ ႁဝ်းလူဝ်ႇယုမ်ႇယမ်။ သွင် လူဝ်ႇယူႇလီ ႁႂ်ႈယူႇလီ ပၢႆးယူႇလီၶွင်ႁဝ်း မၼ်းလူဝ်ႇတဵမ်ထူၼ်ႈ။ မၢင်ၵေႃႉ ၶဝ်ႈမႃးႁဵတ်းၵၢၼ်တြႃး ပၢႆးယူႇလီဢမ်ႇတဵမ်ထူၼ်ႈ ၸၢင်ႈႁဵတ်းႁိုဝ်မႃးလႆႈ။ လွင်ႈၵိၼ် လွင်ႈယမ်ႉ လွင်ႈယူႇ လွင်ႈသဝ်း ၼင်ႇႁဝ်းတေယူႇလီ ႁဝ်းလူဝ်ႇၽိုၵ်းၵႂႃႇ ၸိူဝ်းၼႆႉၵေႃႈ ႁင်းမၼ်း မိူဝ်ႈၽွင်းၸဝ်ႈၶဝ်ဢွၼ်ႇ ႁဵၼ်းတီႈသဵင်ႇပၢၼ်းမၼ်းတြေး မိူဝ်ႈ 1980 မိူဝ်ႈပႆႇၵၢၼ်ယႃႉၸဝ်ႈမၢဝ်းလူင် လႆႈႁဵၼ်းယူႇတီႈမၼ်းတြေး။ ၶေႃႈၵႂၢမ်းဢၼ်ဝႃႈ ၵုင်ႇဢင်ႇၵႃႇ တႃႇတေႁႂ်ႈပေႃးလႆႈတြႃးၼႆႉ ၽၢႆႇမၢၼ်ႈဝႃႈ ယုံကြည်ကျန်းမာဖြောင့်စွာစိတ်ထား ကြိုးစားတွင်တွင်ဖြစ်ပျက်မည် ငါးအင်အားထုတ်ကြောင်း။ ၶေႃႈၵႂၢမ်းၼႆႉ လႆႈဝႃႈ ပေႃးဝႃႈတေထွမ်ႇတြႃးၼႆႉ ၶဝ်မွၵ်ႇဝႃႈ ဝႃႈသွင်ပုၵ်ႈလႄႈ သွင်ပုၵ်ႈသူဝ်း။ ပေႃးတေထွမ်ႇတြႃး ၶဝ်ႁႂ်ႈဝႃႈ ၵွပ်ႈၼႆၵွပ်ႈပိူဝ်ႈ ယူႇပဵၼ် 2-3 လိူၼ် ဝႃႈၵူႈဝၼ်း ၵူႈဝၼ်း ၼင်ႇပေႃးတွင်းၵိုမ်းၼႆႉ တေႃႇပေႃးထိုင်ယၢမ်းၼႆႉ လွင်ႈယူႇလီ ယုံကြည်ကျန်းမာ ကျန်းမာ လွင်ႈယူႇလီၼၼ်ႉၼေႃႈ။ ဝႃႈႁႂ်ႈယူႇလီၼႆ ၵူၺ်းၼႃႇ တေႁဵတ်းႁိုဝ် ႁႂ်ႈပေႃးယူႇလီ ၶဝ်သမ်ႉသွၼ်ဢဝ်ၵမ်းၼႆႉ။ တႃႇတေႁႂ်ႈပေႃးလႆႈပိင်ႇၺႃႇပၢႆးယူႇလီၼႆႉ ၸဝ်ႈၵဝ်ႇၶိုၼ်းလူဝ်ႇလႆႈၶူၼ်ႉႁႃဢဝ်ႁင်းၵူၺ်း။ မိူၼ်ၸိူင်ႉၼင်ႇ ႁဝ်းမႃးႁဵတ်းၵၢၼ်တြႃး လွင်ႈၵိၼ်လွင်ႈယမ်ႉၵေႃႈ လူဝ်ႇလႆႈသတိႁင်းၽႂ်ႁင်းမၼ်း။ ယူႇဢၼ်ၼၼ်ႉ မၼ်းထုၵ်ႇတွင်ႉႁဝ်း ယႃႇပေ ၵႂႃႇၵိၼ် ပၢႆးယူႇလီႁဝ်းလူဝ်ႇႁၵ်ႉသႃၽႂ်ႁင်း။ ၶေႃႈမၢႆသၢမ် ဝႆႉၸႂ်သိုဝ်ႈ။ ၼႂ်းတူဝ်ၸႂ်ၸဝ်ႈၵဝ်ႇ မၼ်းပဵၼ်ဢီႈသင်ၼႆၵေႃႈ ႁဝ်းလူဝ်ႇယွမ်းႁပ်ႉမၼ်း မၼ်းမႅၼ်ႈၸိုဝ်ႈၸႂ်ႈသေလႄႈ ဝႆႉၸႂ်သိုဝ်ႈသိုဝ်ႈ။ ဝႆႉၸႂ်သိုဝ်ႈသိုဝ်ႈ ဢၼ်ဝႃႈၼၼ်ႉ တီႈၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၼၼ်ႉ မီးၵိလေႇသႃႇၼမ်ယူႇ။ ၸဝ်ႈၵဝ်ႇၼႆႉ သမ်ႉႁဵတ်းၵႅင်ႈဝႃႈ ၸဝ်ႈၵဝ်ႇၼႆႉ ဢမ်ႇမီးၵိလေႇသႃႇ ၵႂႃႇမုင်ႈမုင်ႈမႅၼ်ႈမႅၼ်ႈတူဝ်ပိူၼ်ႈ ပေႃးၼႆ မၼ်းဢမ်ႇၸႂ်ႈဝႆႉၸႂ်သိုဝ်ႈ။ ပေႃးမိူၼ်ၸိူင်ႉၼင်ႇ မၢင်တီႈ တၢင်ႇတြႃး လူဝ်ႇတၢင်ႇတြႃးၼႆႉ လူဝ်ႇၸႅတ်ႈတြႃး တၢင်ႇတြႃးၼႆႉ ပေႃးပဵၼ်သၢႆမူႇလမိၼ်းၵုၼ်းႁိုဝ် သၢႆၸဝ်ႈသြႃႇမႃႇသီႇၶဝ်ႁိုဝ် မိူၼ်ၼင်ႇ ၵူဝ်ႇဢင်ႇၵႃႇၶဝ်ႁိုဝ် ၵမ်ႈၼမ်ၼမ် ၶဝ်ၸႅတ်ႈတြႃးၼႃႇ။ ဢၼ်ၸႅတ်ႈတြႃး မီးသင် မီးမူင်းၵုၵ်ႉလႄႈ ႁဵတ်းၼႆ ႁေႃးၵႂႃႇ ၼႂ်းမူႇၵုၵ်ႉဝိပသ်သၼႃႇၼႆႉတႄႉ ႁႂ်ႈတႅပ်းတတ်းဢဝ် ႁင်းၽႂ်ႁင်းမၼ်း ဢၼ်လႂ်ပဵၼ်ဢၼ်လႂ် ၶဝ်ပေႃးၽႃႇငၢၵ်ႈၼႆ ႁႂ်ႈၵႂႃႇယဝ်ႉ။ ၵႂၢမ်းဢၼ်ဝႃႈ ၸႅတ်ႈတြႃး ၸႅတ်ႈတြႃး ဢၼ်ဝႃႈၼၼ်ႉ ပွင်ႇဝႃႈဢီႈသင် ၵွပ်ႈပိူဝ်ႈ ၵူဝ်ယေႃးၵီႇႁဝ်းၶဝ် ၵႂႃႇတိတ်းၶမ်ဝႆႉ တီႈၼႂ်းသမထ။ ၼင်ႇႁိုဝ်သမ်ႉပေႃးတေၸွမ်းၼႆႉ သဵၼ်ႈတၢင်းဝိပသ်သၼႃႇ ၽႂ်းၽႂ်းၼၼ်ႉ လူဝ်ႇၸွမ်းလႆႈငၢၵ်ႈၼႄၸိူင်ႉၼၼ်ၵူၺ်း။ တေႃႇၵေႃႈ ပေႃးသပ်းလႅင်းလႄႈ ႁႂ်ႈၵမ်းလဵဝ်ယဝ်ႉလူး။ တြႃးဢၼ်လႂ်ပဵၼ်သမထ တြႃးဢၼ်လႂ်ပဵၼ်ဝိပသ်သၼႃႇ ပေႃးပတိပတ်ႉသေ ၶဝ်ၼႆႉမီးလွင်ႈလၢၵ်ႇလၢႆးမႃးၼႆႉ မႃးထၢမ်ၼႆႉ ပဵၼ်ၼင်ႇတေသပ်းလႅင်းလႄႈႁႂ်ႈ မိူဝ်ႈၼၼ်ႉ ၸဝ်ႈၶဝ်ၸႅတ်ႈတြႃးၶဝ် ၸွႆႈသပ်းလႅင်းလႄႈႁႂ်ႈၸိူင်ႉၼၼ်။ မိူဝ်ႈ 1984 တေႃႇပေႃးထိုင် 2013 ၼႆႉ ၸဝ်ႈၸႅတ်ႈတြႃး ၼႄတြႃး ႁေႃးတြႃးၸိူင်ႉၼၼ်။ တင်ႈတႄႇ 2013 မႃးၼႃႇ ၸဝ်ႈတိုၵ်ႉပရူဝ်ႇၵျႅၵ်ႉတႃႇၼႆႉမႃး ၵမ်းၼႆႉ ၾၢႆႇႁေႃးတြႃးၼႆႉၵေႃႈ မၼ်းတဵမ်ထူၼ်ႈမႃး လီၵႂႃႇ မၼ်းပေႃးပွင်ႇၸႂ်ယဝ်ႉ။ ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ ယေႃးၵီႇၶဝ်ပွင်ႇၸႂ်ယဝ်ႉ။ ႁဝ်းလူဝ်ႇၶတ်းၸႂ်ဝႆႉၵမ်းၼိုင်ႈ။ ပေႃးဝႃႈႁဝ်းၸႅတ်ႈတြႃးဢၼ်ဝႃႈၼၼ်ႉ ဢလူဝ်း ၵူၼ်းၼိုင်ႈၵေႃႉၼိုင်ႈၵေႃႉၼႆႉ လူဝ်ႇလႆႈၸႂ်ႉၶၢဝ်းယၢမ်းႁိုင်ဢႃႈ။ ၶၢဝ်းယၢမ်းၸဝ်ႈသမ်ႉပႃးလဵဝ်ၵူၺ်း သမ်ႉတေမႃးၸႅတ်ႈႁႂ်ႈၵူၼ်းယေႃးၵီႇမီးပဵၼ် 30-40။ ပေႃးမိူၼ်ၸိူင်ႉၼင်ႇပဵၼ်ယွတ်ႈလႃႈသဵဝ်ႈ မီး 400 ပၢႆၼႆႉ ႁင်းၵူၺ်းၵေႃႉလဵဝ် သမ်ႉတေလိူဝ်ၸႅတ်ႈလႆႈ။ ၶၢဝ်းယၢမ်းမၼ်းဝႆႉ ပေႃးႁဵတ်းၼႆ သပ်းလႅင်းၵႂႃႇယဝ်ႉၼႆ ၼႆႉၸဝ်ႈၵဝ်ႇပွင်ႇၸႂ်ၼႆၵေႃႈ လူဝ်ႇယွမ်းႁပ်ႉဝႃႈ ၸဝ်ႈၵဝ်ႇပွင်ႇၸႂ်။ ၸဝ်ႈၵဝ်ႇပႆႇပွင်ႇၸႂ်ၼႆၵေႃႈ လူဝ်ႇယွမ်းႁပ်ႉဝႃႈ ၸဝ်ႈၵဝ်ႇယင်းပႆႇပွင်ႇၸႂ်လူင်ၼႆ။ ဢၼ်ၼႆႉပဵၼ်ဝႆႉၸႂ်သိုဝ်ႈ။ ႁဝ်းပႅတ်ႉလႅၼ်ပိူၼ်ႈလႆႈ ႁဝ်းပႅတ်ႉလႅၼ်တူဝ်ၸဝ်ႈၵဝ်ႇဢမ်ႇလႆႈ။ ၵွပ်ႈၼႆ ႁဝ်းလူဝ်ႇဝႆႉၸႂ်သိုဝ်ႈ၊ ဝႆႉၸႂ်သိုဝ်ႈတေႃႇတူဝ်ၸဝ်ႈၵဝ်ႇ၊ ဝႆႉၸႂ်သိုဝ်ႈတေႃႇၶူးဝႃးဢႃႇၸၢၼ်ႇ၊ ဝႆႉၸႂ်သိုဝ်ႈတေႃႇသႃႇသၼႃႇၵႂၢမ်းသွၼ်ၽြႃးပဵၼ်ၸဝ်ႈ၊ ဝႆႉၸႂ်သိုဝ်ႈတေႃႇပေႃႈတေႃႇမႄႈ။ လွင်ႈဝႆႉၸႂ်သိုဝ်ႈ ပဵၼ်လွင်ႈၶိုၵ်ႉလိုၵ်ႉတႄႉတႄႉ။ ၵုင်ႇဢင်ႇၵႃႇတၢႆ ပေႃးလႆႈတြႃး လူဝ်ႇမီးဝႆႉၸႂ်သိုဝ်ႈ။ သီႇၼႆႉ သမ်ႉဝီႇရိယ ၵႆႉၶတ်းၸႂ်။ ႁဝ်းလူဝ်ႇမီးဝီႇရိယ မိူၼ်ၸိူင်ႉၼင်ႇပီၼႆႉ ၸဝ်ႈတိုၵ်းၸၼ် တိုၵ်းသူၼ်း ဢဝ်ၼင်ႈ 1 ၸူဝ်ႈမူင်းၶိုင်ႈၶိုၼ်ႈမႃး ၵေႃႈသႃႇထုၸူမ်းၸွမ်းမၼ်းၼႃႇ၊ ၵူႈၵေႃႉၶၢမ်ႈၵႂႃႇလႆႈယူႇ၊ ၵေႃႈမွၵ်ႇၶႃႈၼႆတႄႉ။ ဝီႇရိယ ၵႆႉၶတ်းၸႂ် မိူၼ်ၸိူင်ႉၼင်ႇႁဝ်းၼင်ႈ 1 ၸူဝ်ႈမူင်းၶိုင်ႈယဝ်ႉၼႆ ၵမ်းၼႆႉသမ်ႉ ႁႂ်ႈသၢင်ႈၸႅင်ႈၼႃႇ 30 မိၼိတ်ႉ။ ပေႃးႁႂ်ႈသၢင်ႈၸႅင်ႈၼႆၵေႃႈ တူၺ်းၸွမ်းပဵၼ်လူးလႆႈလူး။ တူၺ်းၸွမ်းပဵၼ်လူး မိူဝ်ႈပေႃးႁႂ်ႈသၢင်ႈၸႅင်ႈ လိူဝ်ႁႂ်ႈသၢင်ႈၸႅင်ႈၼႆႉ ၸဝ်ႈၶိုၼ်းဝႃႈၼင်ႈၶိုၼ်း ၸဝ်ႈၶိုၼ်းတူၺ်းၸွမ်းပဵၼ်လူးလႆႈတီႈၼႆႈ။ ႁဝ်းမီးဝီႇရိယ ၵႆႉၶတ်းၸႂ်။ မိူဝ်ႈႁဝ်းမီးဝီႇရိယ ၵႆႉၶတ်းၸႂ်ႁေလႄႈ ႁူႉၸွမ်းၵမ်းၼႆႉ ႁူႉၸွမ်းသင် ႁူႉၸွမ်းတူဝ်ၸႂ်ပဵၼ်လူးၵမ်းၼႆႉ ၼိုင်ႈ ယုမ်ႇယမ်၊ သွင် ယူႇလီ၊ သၢမ် ဝႆႉၸႂ်သိုဝ်ႈ၊ သီႇ ဝီႇရိယ ၵႆႉၶတ်းၸႂ်၊ ဝီႇရိယ ၵႆႉၶတ်းၸႂ်ၼႆႉ မိူဝ်ႈၽွင်းၵႂႃႇ မိူဝ်ႈၽွင်းပႆ မိူဝ်ႈၽွင်းၸုၵ်း မိူဝ်ႈၽွင်းၼင်ႈ မိူဝ်ႈၽွင်းၼွၼ်း ႁဝ်းလူဝ်ႇမီးဝီႇရိယ ဢဝ်သတိၶွင်ႁဝ်း လူဝ်ႇၵႆႉၵႆႉတူၺ်းၸွမ်း တူၺ်းၸွမ်း တီႈၼိူဝ်တူဝ်ၼိူဝ်ၸႂ် ပဵၼ်လူး။ ပေႃးႁၼ်ပဵၼ်လူးၼႆ ၼႆႉပဵၼ်ဝိပသ်သၼႃႇၺၢၼ်ႇၼႃႇၼႆႉ။ ႁဝ်းႁဵတ်းၵၢၼ်တြႃးဢၼ်ဝႃႈၼႆႉ ႁဝ်းလူဝ်ႇမီးဝီႇရိယ ၵႆႉၶတ်းၸႂ်ၶွင်ႁဝ်းၼၼ်ႉၵူၺ်း။ ႁဝ်းလူဝ်ႇမီးဝီႇရိယ ၵႆႉၶတ်းၸႂ် လူဝ်ႇဢဝ်သတိ ၺၢၼ်ႇပၺ်ႇၺႃႇ ၵႆႉၵႆႉတူၺ်းၸွမ်း တီႈတူဝ်ၸႂ် လွင်ႈမၼ်းပဵၼ်မၼ်း။ ႁဝ်းႁဵတ်းၵၢၼ်တြႃးဢၼ်ဝႃႈၼႆႉ ႁဝ်းလူဝ်ႇယိူင်ႈမိူၼ်ၼင်ႇတဝ်ႇဢႃႈ။ ၶေႃႈၵႂၢမ်းဢၼ်ၼႆႉ မႃးတီႈၼႂ်းမိလိၼ်ႇတပၼ်ႇႁႃႇ ၸဝ်ႈၵႆႉၵႆႉလၢတ်ႈၼႃႇ၊ ၸဝ်ႈၵႆႉၵႆႉလၢတ်ႈဢုပမႃႇႁႂ်ႈလႆႈတႄႉတႄႉ။ တဝ်ႇဢၼ်ၼႆႉ မႃးတူၵ်းသၽႃႇဝလီၼႃႇ တၢင်းႁဵတ်းၵၢၼ်တြႃးဝိပသ်သၼႃႇၼႆႉ။ ယေႃးၵီႇႁဵတ်းၵၢၼ်တြႃးဝိပသ်သၼႃႇ တႃႇတေႁႂ်ႈပေႃးဢွၵ်ႇလွတ်ႈၼႆႉ လူဝ်ႇယိူင်ႈမိူၼ်ၸိူင်ႉၼင်ႇတဝ်ႇၼႆႉ ႁဝ်းၵေႃႈတေယၢမ်ႈႁၼ်တဝ်ႇယူႇၵူႈၵေႃႉ။ တဝ်ႇၼႆႉ မၼ်းယူႇတီႈၼႂ်းၼမ်ႉပဵၼ်လၵ်းၼႆႉ။ ၶေႃႈမၢႆၼိုင်ႈ သၽႃႇဝတဝ်ႇၼႆႉ မၼ်းယူႇတီႈၼႂ်းၼမ်ႉပဵၼ်လၵ်း။ ယေႃးၵီႇႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼၼ်ႉ လူဝ်ႇယူႇလူၺ်ႈမဵတ်ႉတႃႇ ၽႃႇဝၼႃႇၼႆႉ။ ၸႂ်ႁဝ်းၼႆႉ ဢဝ်မဵတ်ႉတႃႇၶွင်ႁဝ်း သွၼ်ႉယၢမ်းတူဝ် ထိုင်သတ်ႉတဝႃႇၼႂ်းလေႃးၵ မီးတၢင်းသုၶ ၵတ်းယဵၼ်သိူဝ်းသႃႇသေၵမ်းၼႆႉ ႁဝ်းလူဝ်ႇၽိုၵ်း ႁဝ်းလူဝ်ႇၽိုၵ်း။ ပေႃးဝႃႈႁဝ်းၽႄႇမဵတ်ႉတႃႇၼႃႇ ၼမ်ႉၸႂ်ႁဝ်းၵေႃႈၵတ်းယဵၼ်ၼႃႇ ၼႃႈတႃႁဝ်းၵေႃႈၸိုၼ်ႈသႂ် ယူႇလူၺ်ႈမဵတ်ႉတႃႇၼႆႉ ၸႂ်ၵတ်းယဵၼ်လႆႈတႄႉ။ မိူၼ်ၼင်ႇတဝ်ႇၼႆႉ မၼ်းယူႇၼႂ်းၼမ်ႉ ၼမ်ႉ ယူႇၼႂ်းၼမ်ႉပဵၼ်လၵ်း။ ယေႃးၵီႇၼႆႉၼႆၵေႃႈ ၶေႃႈမၢႆၼိုင်ႈၼႆႉ ယူႇလူၺ်ႈမဵတ်ႉတႃႇၽႃႇဝၼႃႇ မဵတ်ႉတႃႇသွၼ်ႉယၢမ်းထိုင်သတ်ႉတဝႃႇၼႆႉပဵၼ်လၵ်း။ ၶေႃႈမၢႆသွင်ၼႆႉ တဝ်ႇၼႆႉ ပေႃးဝႃႈမၼ်းတေၽုတ်းပေႃႇၶိုၼ်ႈမႃးတီႈၼိူဝ်ၽင်ႇ ၼိူဝ်ၵွင်းပုၼ်ႉၼႆႉ ၵွၵ်းႁူဝ်မႃးတူၺ်းဢွၼ်တၢင်း ပေႃးဝႃႈမၼ်းႁၼ်ၵူၼ်းသေၵေႃႉၵေႃႉၼႆႉ ဢလူဝ်း မၼ်းၸူမ်လူင်းဢႃႈ လိုၵ်ႉလိုၵ်ႉၵမ်းလဵဝ်ဢႃႈ ပုမ်ပမ် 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 ပုမ်ပမ်ၼႆႉ ၸူမ်လူင်းၵႂႃႇဢႃႈ။ ၵေႃႈယူႇၵႂႃႇသွၼ်ႈတူဝ်ဝႆႉလိုၵ်ႉလိုၵ်ႉ ယႃႇပေပိူၼ်ႈတူၺ်းႁၼ်မၼ်း ၼႆႉ တီႈၼႂ်းၶေႃႈၼိုင်ႈၼႃႇ ယေႃးၵီႇႁဵတ်းၵၢၼ်တြႃးဝိပသ်သၼႃႇၼႆႉ ပေႃးဝႃႈၸႂ်ၵိလေႇသႃႇၼႆႉၼႃႇ မၼ်းၽုတ်းဢွၵ်ႇပႅတ်ႈမႃးၼႆႉ မၼ်းတေၽုတ်းဢွၵ်ႇမႃးလႄႈသင် မၼ်းၽုတ်းမႃးလႄႈသင် ဢႃးလူဝ်း ႁဝ်းၵႂႃႇၶဝ်ႈယူႇတီႈၼႂ်းဢႃႇရုင်ႇၵမ်ႇမထၢၼ်းၼၼ်ႉၵမ်းလဵဝ်။ တေႁဵတ်းငဝ်ႈတြႃးႁဝ်းၼႆႉ တီႈမၼ်းတေႃႇတွၵ်ႇ တွၵ်ႇ တွၵ်ႇ ယၢမ်းလဵဝ်ၼင်ႈသေလႄႈထွမ်ႇတြႃး ၵေႃႈလွင်ႈလႆႈထွမ်ႇတြႃးဢၼ်ၼႆႉတႄႉ ၼင်ႈၽႃႇဝၼႃႇႁေ ၸဝ်ႈၵေႃႈပၼ်သတိ ႁဵတ်းၵၢၼ်ၸွမ်း ဢဝ်မိုဝ်းႁဝ်းၵႂႃႇယဵပ်ႇတီႈသဵၼ်ႈလိူတ်ႈ ၸိပ်းပၸွၼ်ႇၶွင်ႁဝ်းၼႆႉ မၼ်းတေႃႇတွၵ်ႇ တွၵ်ႇ တွၵ်ႇ ၵႂႃႇယူႇသဝ်းၸွမ်းၼၼ်ႉလူး။ မိူၼ်ၸိူင်ႉၼင်ႇႁဝ်းယူႇတီႈၸမ်ဝၢင်းႁိူဝ်းမိၼ်ၼႆႉၼႃႇ သဵင်ဢလူဝ်းႁႅင်းၼႃႇ သဵင်ၶဝ်ႁဵတ်းၵၢၼ်ၸၢၵ်ႈၶွင်ၶဝ်ၼႆႉ မၢင်ၵမ်း မၢင်ၵမ်း ၸႂ်ၸႃႉသမ်ႉပေႃးၶႂ်ႈဢွၵ်ႇဢိူဝ်ႈ။ တူဝ်ယၢင်ႇမၼ်း ၵပ်းသိုပ်ႇၵေႃႈ ၸႂ်ၸႃႉၼၼ်ႉ မၼ်းထူးသင်လူးဢႃႈ၊ ၶဝ်ၵေႃႈႁဵတ်းၵၢၼ်ႁင်းၶဝ်လူး။ ဢဝ်သတိၺၢၼ်ႇပၺ်ႇၺႃႇ ၵႂႃႇတူၺ်းၸွမ်းပဵၼ် ၵႂႃႇယူႇသဝ်းၸွမ်းတီႈငဝ်ႈတြႃးႁဝ်းၼၼ်ႉ။ ၼွင်ႉၶဝ်ႁဵတ်းၵၢၼ် မႃးၵိုၵ်းၵိုၵ်းၵၢင်ႉၵၢင်ႉ မႃးဢုတ်းဢတ်းဢိတ်းဢႅတ်း ၸိူဝ်းၼၼ်ႉၼႆၵေႃႈ မၼ်းတိူဝ်ႉဢဝ် ၼႆႉဢိင်ႇၵႃႇလၵ်ႉၶၼႃႇ မိူၼ်ၼင်ႇတဝ်ႇၼႃႇ။ ဢၼ်ၼႆႉၼႃႇ ၶေႃႈမၢႆသွင်။ တေႃႇမႃး ၶေႃႈမၢႆသၢမ်ၼႆႉ သမ်ႉပဵၼ်သင်၊ တဝ်ႇၼႆႉ ပေႃးမၼ်းဢွၵ်ႇမႃးတီႈၼိူဝ်ၼမ်ႉၼႆႉ ဢွၵ်ႇမႃးတီႈၼမ်ႉသေလႄႈ မႃးယူႇတီႈႁိမ်းၽင်ႇၼမ်ႉၼၼ်ႉ မႃးဢွမ်ႇလႅတ်ႇၼႆႉ ဢဝ်တူဝ်မၼ်းမႃးတၢၵ်ႇလႅတ်ႇ မႃးဢွမ်ႇလႅတ်ႇ ႁႂ်ႈၵရုၵ်ႈတူဝ်မၼ်းႁႅင်ႈပႅတ်ႈၵႂႃႇ။ ယေႃးၵီႇႁဵတ်းၵၢၼ်တြႃးဝိပသ်သၼႃႇၵေႃႈ ၼင်ႈလႄႈသင် ၸုၵ်းလႄႈသင် ၼွၼ်းလႄႈသင် ပႆလႄႈသင် လႄႈပႆၸုၵ်းၼင်ႈၼွၼ်းၼႆႉၼႃႇ ဢဝ်တင်းဢိရိယႃႇပုတ်ႉသီႇပိူင်ၼႆႉလႄႈ ဢဝ်တင်းသမႃႇပထၢၼ်ႇတြႃး ၽဝ်ၵိလေႇသႃႇ ႁဵတ်းႁႂ်ႈၵိလေႇသႃႇမၼ်းႁိူတ်ႇႁႅင်ႈၵႂႃႇ။ ၵိလေႇသႃႇၶွင်ႁဝ်းၼၼ်ႉ မၢင်ၵမ်းၸႂ်မၼ်းယိုၵ်ႉယၢၼ်း ၼႆႉ ပေႃးႁဝ်းပႆၸုၵ်းၼင်ႈၼွၼ်း ႁႂ်ႈမီးသတိႁူႉၸွမ်းတီႈတူဝ်ၸႂ်ပဵၼ်တူဝ် ၵိလေႇသႃႇမၼ်းတေႁႅင်ႈၵႂႃႇ ႁႅင်ႈၵႂႃႇ ႁႅင်ႈၵႂႃႇ တိၵ်းတိၵ်းဢႃႈ။ ဢၵုသူဝ်ႇတြႃးမဵဝ်းလႂ် မၼ်းပဵၼ်ယူႇၼၼ်ႉ ႁဝ်းလူဝ်ႇၽိုၵ်းၶတ်းၸႂ်။ ပၢၵ်ႇမၼ်းဢွၵ်ႇပႅတ်ႈ ပၢၵ်ႇမၼ်းဢွၵ်ႇပႅတ်ႈ ပၢၵ်ႇပႅတ်ႈၼႃႇ ၸႂ်ဢၵုသူဝ်ႇ။ ဢၵုသူဝ်ႇတြႃးမဵဝ်းလႂ် မၼ်းပႆႇဝႃႈပဵၼ် ပေႃးဝႃႈႁဝ်းၶတ်းၸႂ်ပႆၸုၵ်းၼင်ႈၼွၼ်း ႁဝ်းတူၺ်းၸွမ်းပဵၼ်ယူႇ ပဵၼ်ယူႇၵႃႈၼႆႉ ၵႅတ်ႇၶႄၼင်ႇမၼ်း သမ်ႉပေႃးတေဢမ်ႇပဵၼ်မႃးၼႃႇ။ ဢဝ်မီးသိၼ်ၼႆလႄႈ ဢဝ်မီးသိၼ်ၼႃႇ မီးသမႃႇထိ မီးပၺ်ႇၺႃႇ။ ပေႃးဝႃႈႁဝ်းမီးဝီႇရိယ ၵႆႉၶတ်းၸႂ်ပႆၸုၵ်းၼင်ႈၼွၼ်း တူၺ်းၸွမ်းပဵၼ်ယူႇ ပဵၼ်ယူႇၵႃႈၼႆႉ ဢၵုသူဝ်ႇမၼ်းပႆႇပဵၼ်ၼၼ်ႉ မၼ်းၵေႃႈတေဢမ်ႇပဵၼ်ၼႃႇ။ ၵမ်းၼႆႉ ၵုသူဝ်ႇတြႃးမဵဝ်းလႂ် မၼ်းပႆႇပဵၼ်ၼၼ်ႉ မၼ်းတေၽုတ်းပေႃႇၶိုၼ်ႈမႃးၼႆႉ ၵမ်းၼႆႉၼႆႉ ဝိပသ်သၼႃႇၺၢၼ်ႇၶွင်ႁဝ်း မၼ်းတေၼမ်တွၼ်း ၼမ်တွၼ်းမႃးတိၵ်းတိၵ်းဢႃႈ။ မၵ်ႉၽူဝ်ႇႁဝ်းပႆႇယၢမ်ႈႁၼ်ၼႆၵေႃႈ မၼ်းတေၶဝ်ႈသူႇမၵ်ႉၽူဝ်ႇၵႂႃႇလႆႈဢႃႈ။ ပေႃးမီးဝီႇရိယ ၵႆႉၶတ်းၸႂ်ႁဵတ်းတီႈၼႆႈ ၵုသူဝ်ႇတြႃးမဵဝ်းၼႆႉ မၼ်းပဵၼ်ယူႇၼႆႉ ၽိုတ်ႉႁႂ်ႈမၼ်းၽႄႈတိူၼ်း ႁၵ်ႉသႃဝႆႉ ယႃႇပေႁႂ်ႈမၼ်းယွပ်ႈယွမ်းလူင်း။ ပေႃးတေမႃးလၢတ်ႈငၢႆႈငၢႆႈ ႁႂ်ႈပွင်ႇၸႂ် ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇ မိူဝ်ႈယူႇတီႈႁေႃႁိူၼ်းယေးၼၼ်ႉ ယေႃးၵီႇၶဝ် ၸိူဝ်းပဵၼ်ယေႃးၵီႇမႃး ပႆႇယၢမ်ႈတွၼ်ႈလွတ်ႈႁေႃၵုင်ႇၽြႃးပဵၼ်ၸဝ်ႈ 54 ႁွပ်ႈၵၢင်ၼႂ် ၵၢင်ၶမ်ႈ 54 ႁွပ်ႈ ၼိုင်ႈဝၼ်း 108။ ၵွပ်ႈသင်ၸင်ႇပေႃးလွတ်ႈႁေႃ ၼိုင်ႈဝၼ်း 108 ဢၼ်ဝႃႈၼၼ်ႉ တီႈၼႂ်းသီႇၸဵင်ႇပႅတ်ႇၼႃႈ သီႇပႃႉပႅတ်ႇၽၢႆႇၼႆႉၼႃႇ ပေႃးၸူဝ်ႈဝႃႈမၼ်းမီးပႅတ်ႇၼႃႈမိူင်း မၼ်းမီးၸူဝ်ႈ 108 ဢႃႈ။ ပေႃးဝႃႈႁဝ်းလွတ်ႈႁေႃၵုင်ႇၽြႃးပဵၼ်ၸဝ်ႈ ၵူႈဝၼ်းၵူႈဝၼ်း ပေႃးၼႆ မိူၼ်ၸိူင်ႉၼင်ႇသိုပ်ႇၸႃတႃၸဝ်ႈၵဝ်ႇ ၵူႈဝၼ်းၵူႈဝၼ်းၼၼ်ႉၼႆႉ မၢင်ၵေႃႉ မၢင်ၵေႃႉမွၵ်ႇဝႃႈ ပၢင်းဢၼ်ၼၼ်ႉမႃး ႁဵတ်းဢၼ်ၼၼ်ႉ ႁဵတ်းဢၼ်ၼၼ်ႉ မႃးသိုပ်ႇၸႃတႃ မႃးသိုပ်ႇၸႃတႃႁဝ်း။ ၵူၺ်းသူႁဝ်းလွတ်ႈႁေႃၵုင်ႇၽြႃးပဵၼ်ၸဝ်ႈ ၵူႈၼႂ်ၵူႈၶမ်ႈ ၼိုင်ႈဝၼ်း 108 108 ၵူၺ်းလႃႈ။ ပၢၼ်ၽဝၶွင်မၼ်းတေလႅၵ်ႈလၢႆႈၶိုၼ်ႈၵႂႃႇ ႁဝ်းပဵၼ်ၵၢၼ်သိုပ်ႇၸႃတႃယူႇ ၵူႈဝၼ်းၵူႈဝၼ်း ဝၼ်းၼၼ်ႉၼႃႇ။ ၵၢၼ်တၢင်းလီမၼ်းယူႇတီႈၼႂ်းႁူဝ်ၸႂ်ႁဝ်းလႄႈ ဢႃႇယုဢသၢၵ်ႈမၼ်းတေယၢဝ်းယိုၼ်း သမ်ႉၵၢင်ႈၺၢၼ်ႇယေႃးၵႃႇ ၼႆႉႁဵတ်းသင်ၵေႃႈတေတေႃႇ ၵေႃႇသင်ၵေႃႈတေမၢၼ်ႇမႃးတိၵ်းတိၵ်း။ လီဢၢမ်း လီဢၢမ်း ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈၼႃႇၼႆႉ။ ၸိူဝ်းလႂ်မၼ်းလႆႈၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ လွၵ်းလၢႆးၽႄတိူၼ်းၼႆႉၵႂႃႇယဝ်ႉၼႆႉ ပေႃးဝႃႈမိူဝ်းၵႂႃႇ ဢမ်ႇလႆႈသင် ၵႂႃႇႁဵတ်းၸွမ်းလႆႈသင် သေမဵဝ်းသေတႃႉၵေႃႈယႃႇ လွင်ႈပဵၼ်လုၵ်ႈၼွင်ႉတြႃးၸဝ်ႈၵဝ်ႇၵေႃႈ ၶတ်းၸႂ်တူၺ်းၸွမ်းၵူႈဝၼ်းၵူႈဝၼ်း လႄႈ ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈၵေႃႈ လွတ်ႈႁေႃ ၵူႈၼႂ်ၵူႈၶမ်ႈ ၵူႈၼႂ်ၵူႈၶမ်ႈ ပေႃးၼႆ ပၢၼ်ၽဝယေႃးၵီႇၶဝ် မၼ်းတေလႅၵ်ႈလၢႆႈၶိုၼ်ႈမႃးၼႃႇ။ ႁၵ်ႉသႃဝႆႉ ႁၵ်ႉသႃဝႆႉ ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ ဢၼ်ၸဝ်ႈၵဝ်ႇမီးယဝ်ႉဝႆႉလႄႈၼႆႉ။ တေႃႇမႃး ဢၼ်ပဵၼ်တဝ်ႇၼႆႉၼႃႇ ထႅင်ႈမဵဝ်းၼိုင်ႈ။ တဝ်ႇၼႆႉဝႃႈ မၼ်းၶုတ်းလိၼ်ပဵၼ်ႁူးသေလႄႈ ၵေႃႈယူႇယဵၼ်သီႇသီႇ ငိမ်းယဵၼ်ယူႇႁင်းမၼ်း။ ယေႃးၵီႇ ပေႃးၵူဝ်ႁဵတ်းၵၢၼ်တြႃးၼႆၼႆၵေႃႈ ပေႃးဝႃႈၶႂ်ႈလႆႈတြႃးၼႃႇ လွင်ႈသူးလၢပ်ႈဝႃႈ လွင်ႈပိူၼ်ႈမႃးပူႇၸေႃႇသၵ်ႉၵႃႇရဝႃႈ လွင်ႈၶႂ်ႈပိူၼ်ႈယွင်ႈယေႃးႁဝ်းဝႃႈ ၶႂ်ႈလႆႈၸိုဝ်ႈယႂ်ႇ ၸိုဝ်ႈယႂ်ႇသဵင်လူင် မဵဝ်းၸိူဝ်းၼၼ်ႉ မၼ်းၼုင်ႈငိူင်ႉဝႄႈပႅတ်ႈၼႃႇ။ ၼုင်ႈငိူင်ႉဝႄႈပႅတ်ႈၵေႃႈ ယူႇတီႈတဵတ်ႇယဵၼ်ၼၼ်ႉ ၸင်ႇတေလႆႈတြႃး။ ပေႃးဝႃႈၶႂ်ႈလႆႈၸိုဝ်ႈသဵင်ယႂ်ႇ ၸိုဝ်ႈသဵင်လူင် ၶႂ်ႈပိူၼ်ႈယွင်ႈယေႃး ၶႂ်ႈပိူၼ်ႈမႃးလူႇမႃးတၢၼ်းၼမ်ၼမ် ၶႂ်ႈပိူၼ်ႈဢဝ်ၼၼ်ႉမႃးမွပ်ႈသၢၵ်ႈႁဝ်း မဵဝ်းၼႆႉမဵဝ်းၼႆႉ ဢလူဝ်း မၼ်းယုင်ႈ ၶဝ်ယၢမ်းသမ်ႉပေႃးဢမ်ႇလႆႈလိုဝ်ႈႁိုဝ်။ ပေႃးပဵၼ်ပၢၼ်ၽဝၸဝ်ႈတႄႉ ၸဝ်ႈၵေႃႈပဵၼ်ရႁၢၼ်းမႃးၼႆႉ ယိူင်းဢၢၼ်းၵေႃႈ ယိူင်းဢၢၼ်းၶႂ်ႈပဵၼ် ႁဵတ်းၵၢၼ်တြႃးဝိပသ်သၼႃႇၼႆႉ ပဵၼ်လၵ်း မၢင်ပွၵ်ႈမၢင်လႂ် ပေႃးၵႂႃႇတီႈ မၢင်ၸွင်း မၢင်ၸွင်းၶဝ် ယူႇတီႈၼႂ်းၵၢင်ဝဵင်း ယူႇတီႈၼႂ်းဝဵင်း ယူႇတီႈၼႂ်းမိူင်း ဢလူဝ်း သဵင်သမ်ႉပေႃးဢွၼ်ႇဢီႈဢွၼ်ႇဢၢၼ်ႇ ၵဝ်ၶဝ်ႈမႂ်းဢွၵ်ႇ သမ်ႉပေႃးသူၼ်ၶျိၼ်ႉသူၼ်သၢၼ်လူင်ဝႆႉ ၵၢင်ၼႂ်ၸဝ်ႉၸဝ်ႉၵူၺ်းၵေႃႈ ၸင်ႇၸႂ်မိူဝ်ႈ 3 မူင်းၶိုင်ႈ 4 မူင်း ပေႃးၶၼ်ၼၼ်ႉ ၸွႆႈပိူၼ်ႈၵူၼ်းမႃးၶဝ်ႈၵၢတ်ႇ မႃးၶၢႆၵၢတ်ႇ သမ်ႉပေႃးဢွၼ်ႇဢီႈဢွၼ်ႇဢၢၼ်ႇလူင်ဝႆႉ ၵၢင်ၶမ်ႈၵေႃႈ သမ်ႉပေႃးလပ်းသိင်ႇမႃးၼႆၵေႃႈ သမ်ႉပေႃးဢွၼ်ႇဢီႈဢွၼ်ႇဢၢၼ်ႇလူင် ဢႃႇ တီႈယဵၼ်သီႇ သမ်ႉပေႃးဢမ်ႇမီး ယိူဝ်းၼၼ်ႉၼႃႇ ၸဝ်ႈဢမ်ႇၶႂ်ႈယူႇ ဢမ်ႇၶႂ်ႈယူႇ မၢင်ပွၵ်ႈၶဝ်ႈၵၼ် 1 ၸူဝ်ႈမူင်း 2 ၸူဝ်ႈမူင်း လႄႈ ပေႃးဢွၵ်ႇတီႈၼၼ်ႈမႃးယဝ်ႉၼႆ ဢလူဝ်း လုၵ်ႉၶိုၼ်းၼႆႉ မၼ်းၼင်ႈၽႃႇဝၼႃႇ ၶိုၼ်းမႃးႁဵတ်း ထႅင်ႈ 2 ၸူဝ်ႈမူင်း 3 ၸူဝ်ႈမူင်း ၶိုၼ်းမႃးလၢင်ႉပႅတ်ႈၵႂႃႇ ၸင်ႇတေၶိုၼ်းယူႇမိူၼ်ၵဝ်ႇၶိုၼ်း။ ပေႃးပဵၼ်ယိူဝ်ႈ ႁဝ်းၵေႃႈလူဝ်ႇမေႃငိူင်ႉဝႄႈႁင်းႁဝ်း ႁဝ်းၵေႃႈလူဝ်ႇမီးၺၢၼ်ႇပိင်ႇၺႃႇ။ ၼႆႉ ပုၵ်ႉၵူဝ်ႇႁဵတ်းၵၢၼ်တြႃး ပေႃးၶႂ်ႈလႆႈတြႃးၼႆ မၼ်းလူဝ်ႇမေႃငိူင်ႉဝႄႈ လူဝ်ႇပွႆႇပႅတ်ႈ လွင်ႈလၢပ်ႈသၵ်ႉၵႃႇရၸိူဝ်းၼႆႉ ယူႇယဵၼ်သီႇသီႇ ယူႇၸွမ်းတြႃး လွင်ႈမၼ်းပဵၼ်မၼ်းယူႇၼႆႉ ပျေႃႇမူၼ်ႈသိူဝ်းသေ ယူႇၸွမ်းငိုၼ်းၶမ်းၼႃႇ။ ယူႇၸွမ်းငိုၼ်းၶမ်းၼႆႉ ပျေႃႇမူၼ်ႈသိူဝ်းယူႇ။ ပေႃးမိူဝ်ႈၸမ်တေတၢႆမၼ်း ႁဝ်းၵေႃႈဢမ်ႇပႃးၵႂႃႇလႆႈ။ ငိုၼ်းၶမ်းမၼ်းမီးၼမ် တၢၼ်ႇႁိုဝ်မီးၼမ် မၼ်းတေသူင်ႇၼႆ ထိုင်တီႈႁူင်းမေႃၵူၺ်း။ ထိုင်တီႈႁူင်းယႃၼၼ်ႉၵူၺ်း ငိုၼ်းၶမ်းမၼ်းတေသူင်ႇႁဝ်းလႆႈ။ ဢူၺ်းၵေႃႉၼႆႉသမ်ႉ ႁၵ်ႉၵၼ်တၢၼ်ႇႁၵ်ႉၵၼ်၊ ၶဝ်သူင်ႇႁဝ်းလႆႈထိုင်တီႈပႃႇၸႃႉၼၼ်ႉၵူၺ်း ပေႃးတၢႆမႃး ၶဝ်ၵေႃႈဢမ်ႇတၢႆၸွမ်းႁဝ်းလူး။ မီးၵုသူဝ်ႇလႄႈ ဢၵုသူဝ်ႇ ဢၼ်ႁဝ်းႁဵတ်းၼၼ်ႉၵူၺ်း တေသူင်ႇႁဝ်းထိုင်လႆႈတီႈသုၵတိၽုမ်ႇ။ ၸင်ႇၶိုၼ်းၺၢၼ်ႇဢၼ်တူၺ်း ၸွမ်းလွင်ႈႁဝ်းပဵၼ်ႁဝ်းလူႉၼႆႉ ႁၼ်ယူႇတီႈၼႂ်းလိၵ်ႈပိတၵၢတ်ႈၸိူဝ်းၼႆႉ ၽွင်းတူၺ်းပဵၼ်လူႉယူႇၼၼ်ႉဝႃႈ ပေႃးတၢႆၵႂႃႇတီႈၼႂ်းၺၢၼ်ႇၶၼ်ႇထႃႇပဵၼ်လူႉၼႆႉ ထိုင်တီႈမိူင်းၽီၵႂႃႇ ၵေႃႈမႃးပဵၼ်ၶုၼ်ၽီ ယင်းတူၵ်းလိုၼ်းဝႃႈ ႁူပ်ႉထူပ်းၽြႃးမၵ်ႉၵူႈၵႂႃႇတၢင်းၵႂႃႇ။ ၵွပ်ႈၼႆ ၺၢၼ်ႇဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉယၢမ်းလဵဝ်ၼႆႉ ဝႆႉၸႂ်ႁၼ်သေလႄႈ တူၺ်းၵႂႃႇၵူၺ်းလႃႈ တူၺ်းၵႂႃႇၵူၺ်းလႃႈ။ ပေႃးဝႃႈၶေႃႈမၢႆသီႇၼႆႉ မိူၼ်ၼင်ႇတဝ်ႇၼႆႉ မၼ်းၵေႃႈၶူတ်ႉလိၼ်ပဵၼ်ႁူးသေလႄႈ ယူႇတဵတ်ႈတဵတ်ႈယဵၼ်ယဵၼ်။ ႁဝ်းပေႃးၶႂ်ႈလႆႈတြႃးၼႆၵေႃႈ ယႃႇပေၵႂႃႇၶႂ်ႈဢူၼ်ႈဢီႈဢူၼ်ႈဢၢၼ်ယူႇၸွမ်းပိူၼ်ႈ မႃးၵႄႈၵူၼ်းတင်းၼမ်။ ႁဝ်းလူဝ်ႇႁႃတီႈတဵတ်ႈယဵၼ်ၶွင်ႁဝ်း။ သမ်ႉမီးထႅင်ႈမဵဝ်းၼိုင်ႈ ၵမ်းၼိုင်ႈၼင်ႇမႃးၼႆႉ ၶေႃႈမၢႆႁႃႈၼႆႉ ၶုၼ်ႁေႃၶမ်းမိလိင်ႇတႃႉဢိူၺ်း၊ တဝ်ႇၼႆႉ ပေႃးဝႃႈမၼ်းၵႂႃႇႁႃၵိၼ်တၢင်းၵိၼ်တၢင်းယႅမ်ႉ ပေႃးၼႆ မိူဝ်ႈမၼ်းၵၢၼ်းလူင်ပႅတ်ႈၵႂႃႇၼၼ်ႉ သင်ဝႃႈမၼ်းၵႂႃႇႁၼ်သေမဵဝ်းသေမဵဝ်းလႄႈသင် ၵႂႃႇလႆႈငိၼ်းလႄႈသင် ႁၼ်သေၵေႃႉသေၵေႃႉၼၼ်ႉလႄႈသင် ႁၼ်သဵင်သေမဵဝ်းသေမဵဝ်းၼၼ်ႉလႄႈသင် တိၼ်မၼ်း မိုဝ်းမၼ်း ၵွၵ်းႁူဝ်မၼ်း ႁၢင်မၼ်း ၶူတ်းမႃးယူႇတီႈၼႂ်းၵရုၵ်ႉမၼ်းၼၼ်ႉၼႃႇ၊ မႃးယူႇတီႈၼႂ်းၵရုၵ်ႉမၼ်းၼႃႇ မႃးသွၼ်ႈတူဝ်ဝႆႉ ပႂ်ႉပႃးတီႈတူဝ်မၼ်းတီႈၼၼ်ႈ။ သတ်းတိရိတ်ႉသၢၼ်ႇၸိူဝ်းတေမႃးၶူပ်းၵိၼ်မၼ်းၵေႃႈဢမ်ႇလႆႈ။ ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃးၵေႃႈႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼႆႉ ယေႃးၵီႇၼႆႉ ပေႃးႁဵတ်းပတိပတ်ႉၵႂႃႇ ပေႃးႁဝ်းၵႂႃႇႁၼ်ႁၢင်ႈၽၢင်လႄႈသင် လႆႈငိၼ်းသဵင်လႄႈသင် လႆႈၼူမ်ႈမႅၼ်ႈၺႃး ဢၢႆႁွမ်ဢၢႆႁုၺ်းႁိုဝ် ဢၢႆမၼ်းၸႅမ်ႈႁိုဝ် ဢရသႃႇ လွင်ႈၵိၼ်ယႅမ်ႉမဵဝ်းၼၼ်ႉႁိုဝ် လွင်ႈတီႈတိူဝ်ႉတီႈတူဝ်ၶိင်းႁိုဝ် တီႈၼႂ်းဢႃႇယုင်ႇႁႃႈပိူင် မၼ်းလေႃႇမႃး ပေႃးဝႃႈၵေႃႈ တီႈၼႂ်းတွႃႇရၶွင်ႁဝ်းၼႆႉ ႁဝ်းပႂ်ႉပႃးသေလႄႈ ဢဝ်ၸႂ်ႁဝ်းၼႆႉ သတိသမ်ႇပသၼ်ႇၺၼႆႉ မီးသတိႁႄႉ ၺၢၼ်ႇပိၺ်ႇၺႃႇ ႁူႉၸွမ်းတူဝ်ၸႂ်ပဵၼ်လူႉႁႄႉ တီႈၼႆႈ မႃးယူႇ မႃးပႂ်ႉပႃးၸွမ်းမၼ်း လွင်ႈမၼ်းပဵၼ်မၼ်း လၢတ်ႈငၢႆႈငၢႆႈမၼ်းၼႃႇ လၢတ်ႈငၢႆႈငၢႆႈမၼ်းၼႃႇ ႁႂ်ႈဝႃႈပွင်ႇၸႂ်လႆႈငၢႆႈငၢႆႈ။ ယၢမ်းမိူဝ်ႈလဵဝ် ယေႃးၵီႇၶဝ်ၵေႃႈ ႁၼ်ပဵၼ်လူႉၵူႈၵေႃႉလူး။ လွင်ႈငဝ်ႈတြႃးမၼ်း တေႃႇတွၵ်ႇ တွၵ်ႇ တွၵ်ႇ မၢင်ပွၵ်ႈမၢင်လႂ် ႁဝ်းၵႂႃႇတီႈၼႂ်းၵၢတ်ႇလႄႈသင် ၵႂႃႇတီႈၼႂ်းပွႆးလႄႈသင် ၼႂ်းၵႄႈၵၢင်ၵူၼ်းတင်းၼမ်ၼႃႇ ဢလူဝ်း သဵင်ၵေႃႈ ၼမ်ဝၼ်းၼမ်ၵမ်းလဵဝ် ႁၢင်ႈၽၢင် ဢၼ်လီဢမ်ႇလီတူၺ်းၵေႃႈ မီးမၢၵ်ႇမိူဝ်ဝႆႉ။ ပေႃးႁၼ်မဵဝ်းၼၼ်ႉ မၢၵ်ႇတႃ ႁူ ၶူ လင် လိၼ်ႉ တူဝ် ၸႂ် ႁၢင်ႈၽၢင် သဵင် ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး ၽုတ်ႉထပႃႇယုင်ႇ တၢင်းၸႅမ်ႇဝူၼ်ႉ ၸိူဝ်းၼႆႉ မၢင်ပွၵ်ႈ ပေႃးမၼ်းလေႃႇမႃး မၼ်းၸႅမ်ႈၼႃႇ၊ ၽတ်ႉသမၼ်းလေႃႇမႃး ၸႅမ်ႈၼႃႇ ပေႃးၼႆ ဢူၺ်း ၵဝ်မီးတြႃးၶွင်လီၵဝ်ယူႇဢေႈ ၼႆ မိူဝ်ႈၼႆႉမႃးယိပ်း မၼ်းတွၵ်ႇတွၵ်ႇ တွၵ်ႇတွၵ်ႇၼႃႇ မႃးယူႇသဝ်းၸွမ်းတီႈၼႆႈ၊ ဢဝ်ၸႂ်ႁဝ်းမႃးယူႇသဝ်းၸွမ်းတီႈၼႆႈ။ တၢင်းၼွၵ်ႈၶဝ်ဝႃႈၸိူင်ႉႁိုဝ် ၶဝ်ႁွင်ႉမေႃႁွင်ႉၵႂၢမ်းလႄႈသင် မေႃဢိုၵ်းတိုၵ်းဢၵ်းထၵ်းလႄႈသင် မၼ်းမႃးတိူဝ်ႉၸႂ်ႁဝ်းၶႃႈၼႆႉ။ ႁဝ်းမီးတီႈပိုင်ႈဢိင်ၵိူဝ်းလီဝႆႉယဝ်ႉၼႆႉ တီႈၼႆႈ။ ၶေႃႈၵႂၢမ်းဢၼ်ၼႆႉ ဢၼ်တီႈငဝ်ႈတြႃးႁဝ်းၼႆႉ မၼ်းမီးယူႇသွင်ၶေႃႈ ပေႃးမေႃဢဝ်ၼႃႇ။ သၢမ်ၶေႃႈၼႆႉၵေႃႈဝႃႈလႆႈ။ ၼိုင်ႈ တဝ်ႇၼၼ်ႉ ပေႃးမၼ်းႁၼ်ၵူၼ်းသေၵေႃႉသေၵေႃႉ မိူဝ်ႈမၼ်းတေၽုတ်းၶိုၼ်ႈႁူဝ်ၽိဝ်ၼမ်ႉမႃးၼၼ်ႉ မၼ်းၸူမ်လူင်းပႆလႄႈ ၵႂႃႇယူႇတီႈပိုၼ်ႉလိုၵ်ႉလိုၵ်ႉၼၼ်ႉၼႃႇ။ ဢၼ်ၼႆႉၵေႃႈဢၼ်ၼိုင်ႈၼႆႉ ပေႃးၺႃးဢႃႇယုင်ႇမဵဝ်းလႂ် မၼ်းၸႅမ်ႈမႃးပုၼ်ႉၼႆႉ ဢဝ်မႃးယူႇတီႈဢႃႇယုင်ႇတြႃးၵမ်ႇမထၢၼ်း တေႃႇမၼ်းပဵၼ်မၼ်းလူႉၼႆလူး။ ဢၼ်ၼႆႉၶေႃႈၼိုင်ႈၼႃႇ။ ၸင်ႇၶိုၼ်းၶူတ်ႉႁူးလိၼ်ၼႆႉ ယူႇသဝ်း ၼႆႉၵေႃႈထႅင်ႈဢၼ်ၼိုင်ႈၼႆႉၼႃႇ။ ဢဝ်ၸႂ်ႁဝ်းမႃးယူႇသဝ်းၸွမ်းတီႈၼၼ်ႈ ၼႆႉသမ်ႉၶိုၼ်းထႅင်ႈ ၵမ်းၼိုင်ႈၼင်ႇၼႆႉ တိၼ်မိုဝ်းမၼ်း ၵွၵ်းႁူဝ်မၼ်း ႁၢင်မၼ်း ၶူတ်ႉမႃးယူႇတီႈႁိမ်းၼႂ်းၵရုပ်ႉမၼ်း ပေႃးမၼ်းႁၼ်သဵင်ယုပ်ႈယုပ်ႈ။ ဢၼ်ၼႆႉၵေႃႈမိူၼ်ၵၼ် တီႈငဝ်ႈတြႃးၶွင်ႁဝ်း တူၺ်းၸွမ်းပဵၼ်လူႉ မႃးယူႇသဝ်းၸွမ်း တဝ်ႇၼၼ်ႉ ပေႃးမၼ်းၶူတ်ႉၶဝ်ႈမႃးၼႆၵေႃႈ ပေႃးသဵင်ႁၢင်ႈၽၢင်ႁိုဝ် သဵင်ၸိူဝ်းၼၼ်ႉ ပူၼ်ႉၵႂႃႇဢမ်ႇမီးႁေ။ ဢမ်ႇငိၼ်းၽႂ်ႁေၼႆ မၼ်းၶိုၼ်းဢွၵ်ႇမႃး ၶိုၼ်းပႆတၢင်းပႅတ်ႈၵႂႃႇ ၵႂႃႇႁႃၵိၼ်ႁႃယဵမ်ႈ။ ၼႆႉၵေႃႈ မၼ်းမိူၼ်ၼၼ်ၼင်ႇၵဝ်ႇၼႆႉၼႃႇ။ ပေႃးဝႃႈ ၸႂ်ၶဝ်ဝူၼ်ႉဢွၵ်ႇမႃးလႄႈသင် ၸႂ်လီဢမ်ႇငၢမ်းၸိူဝ်းၼၼ်ႉ မၢင်ပွၵ်ႈဝူၼ်ႉမႃးၼႆႉ ဢလူဝ်း ၸႂ်ၵဝ်ၼႆႉ ဝူၼ်ႉၵႂႃႇၵူႈတီႈၵူႈတၢင်းလူင်ၼႆႉ မၢင်ပွၵ်ႈၸႂ်ႁဝ်းၼႆႉ ၸႂ်ၼႆႉမၼ်းႁၢႆႉၼႃႇ။ ဢၼ်ၵိုင်ႇတၢၼ်ႇလီဝူၼ်ႉ မၼ်းၵေႃႈဝူၼ်ႉလူင်းပႅတ်ႈဢႃႈ။ မၢင်ပွၵ်ႈမၼ်းပဵၼ်လႆႈၼႃႇ မၼ်းပဵၼ်လႆႈ ႁူႉဝႃႈမၼ်းပဵၼ်လႆႈ ၵူၺ်းၼႃႇ ၸႂ်သမ်ႉၶႂ်ႈၵႂႃႇဝူၼ်ႉမၼ်း လွင်ႈမၼ်းပဵၼ်လႆႈၼႃႇ ၵေႃႈလႄႈ တၢင်းတုၵ်ႉၶၸႂ်ၸဝ်ႈၵဝ်ႇၵူၺ်းဢေႃႈ။ ၵွပ်ႈပိူဝ်ႈၸိူင်ႉၼႆ ၸႂ်ၶွင်ႁဝ်းမၼ်းဝူၼ်ႉလူင်းပႅတ်ႈဢႃႈ ၵူႈတီႈၵူႈတၢင်း ၵမ်းၵႂႃႇဝူၼ်ႉတီႈၼႃႈႁေႃႁိူၼ်းယေးဝႃႈ ၵမ်းၵႂႃႇဝူၼ်ႉတီႈၼႃႈၵၢတ်ႇ ၼႃႈမၢၼ်ႈတႃႈသူၼ်ဝႃႈ ၵမ်းၵႂႃႇဝူၼ်ႉလူၺ်ႈလွင်ႈၼႂ်းၵၢတ်ႇၼႂ်းသႃႇဝႃႈ ၵမ်းၵႂႃႇဝူၼ်ႉလူၺ်ႈလုၵ်ႈလၢင်းမေး လုၵ်ႈလၢင်းၵၢင်တဝ်ႈၸဝ်ႈၵဝ်ႇဝႃႈ ၵမ်းၵႂႃႇဝူၼ်ႉလူၺ်ႈလွင်ႈတၢင်းၵႃႉတၢင်းၶၢႆဝႃႈ ၵမ်းၵႂႃႇဝူၼ်ႉလႆႈဢၼ်ၼၼ်ႉ ဝူၼ်ႉလႆႈဢၼ်ၼႆႉ ဝူၼ်ႉလႆႈဢၼ်ၼၼ်ႉ ဢူဝ်ႈ သပ်ႉပ ဝူၼ်ႉလူင်းပႅတ်ႈဢႃႈ ၵူႈတီႈၵူႈတၢင်း။ ဢၼ်ၵိုင်ႇ မၢင်ဢၼ်ၵိုင်ႇ မၢင်ဢၼ်ၵေႃႈလီဝူၼ်ႉ မၢင်ဢၼ်ၵေႃႈဢမ်ႇၵိုင်ႇတၢၼ်ႇလီဝူၼ်ႉ။ ၵွပ်ႈပိူဝ်ႈၸႂ်ၼႆႉ မၼ်းဝူၼ်ႉၼမ်ၼႃႇ မဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆႉ ဢမ်ႇၸၢင်ႈပေတလိူၼ်ႇတၢင်ႇၸိုဝ်ႈမၼ်းၼႃႇ ၸဝ်ႈတၢင်ႇၸိုဝ်ႈဝႃႈ ၸႂ်မလုပ်ႉတုပ်ႉတပ်ႉၼႆၵေႃႈ ဢိူဝ်ႈ ပေႃးၸႂ်မလုပ်ႉတုပ်ႉတပ်ႉၼႆဝႃႈၵေႃႈ မၼ်းၵေႃႈၵူမ်ဝႆႉမူတ်းမူတ်းဢႃႈ။ ၼႆႉ ၵမ်းၼႆႉ မိူဝ်ႈႁဝ်းၼင်ႈၽႃႇဝၼႃႇယူႇၼၼ်ႉ ၸႂ်ၶွင်ႁဝ်းၼႆႉ မၼ်းဝူၼ်ႉ ၸႂ်မလုပ်ႉတုပ်ႉတပ်ႉပဵၼ်ၼမ်ၼႃႇ။ ပေႃးႁဝ်းမီးသတိႁူႉတူဝ်မႃးၼႆႉ ဢေႈ ၸႂ်ၵဝ်ၼႆႉ ၸႂ်မလုပ်ႉတုပ်ႉတပ်ႉၵဝ်ၼႆႉ တိုၵ်ႉၼမ်လူးၼႆၼေႃႈ။ တိူင်းမႂ်းလႃႈ ႁၼ်သင်ၵေႃႈလီ ဢမ်ႇႁၼ်သင်ၵေႃႈယဝ်ႉ။ ယိူင်ႈမိူၼ်ၸိူင်ႉၼင်ႇတဝ်ႇၼၼ်ႉ ၶူတ်ႉၵွၵ်းႁူဝ်မၼ်း သင်မၼ်း တိၼ်မိုဝ်းမၼ်း ၶူတ်ႉမႃးဝႆႉယူႇတီႈၼႂ်းၵလုၵ်ႈမၼ်း ၵဝ်ၵေႃႈ တေဢဝ်ႁႅင်းၺၢၼ်ႇပိင်ႇၺႃႇၵဝ် မႃးယူႇတီႈႁိမ်းငဝ်ႈတြႃးၵဝ် မၼ်းတေႃႇတွၵ်ႇ တွၵ်ႇ တွၵ်ႇ တီႈၼႆႈၵူၺ်းႁေ ၼႆႉၵမ်းၼႆႉ ပေႃးမႃးယူႇတီႈၼၼ်ႈႁၼ် မၼ်းတေႃႇတွၵ်ႇ တွၵ်ႇ တွၵ်ႇ လွင်ႈၸႂ်ဝူၼ်ႉမၼ်းယဵၼ်လူင်းပႅတ်ႈၵႂႃႇ ဢူဝ်ႈ ၽႂ်ဝႃႈၽႂ်ၵမ်းလဵဝ်ဢႃႈ။ ဢၼ်ၼႆႉတႄႉ ၸဝ်ႈၵေႃႈပႆၸွမ်းၼႆႉမႃး။ ဢၼ်ၸဝ်ႈပတိပတ်ႉၸွမ်းၸိူင်ႉႁိုဝ် ၶိုၼ်းမႃးဢၢၼ်ႇတူၺ်းတီႈၼႆႈ မႃးသိုၵ်းသႃတူၺ်းတီႈၼႆႈ လိၵ်ႈၶွင်ဝိလိင်ႇတပၼ်ႁႃၼႆႉ ၸင်ႇ ဢူဝ်ႈ ဢၼ်ၼႆႉပဵၼ်ဢၼ်ၼႆႉလူးၼႆၼေႃႈ။ ၸဝ်ႈၵေႃႈဢဝ်လွၵ်းလၢႆးၼႆႉမႃးတႃႇသေႇၼႆႉၼႃႇ။ ၽႂ်ၽႂ်ၵေႃႈမႃးႁၼ်ၸဝ်ႈသြႃႇ ယင်းဝႃႈ ဢေႈ ၸဝ်ႈသြႃႇၼႆႉၼေႃႈ ၼႃႈတႃမိူဝ်ႈလႂ်ၵေႃႈ ဢမ်ႇႁၼ်ၵႄႇ ဢမ်ႇႁၼ်ထဝ်ႈ။ ပေႃးႁဝ်းမႃးယူႇသဝ်းၸွမ်းလွင်ႈမၼ်းပဵၼ်မၼ်း ၸႂ်ၵေႃႈႁၼ်ၸူမ်းသိူဝ်းပဵၼ်ပီႇတိၼႆႉ။ ပေႃးၸႂ်ပဵၼ်ပီႇတိမႃး ၸူမ်းသိူဝ်းမႃးၼႆႉ ၸႂ်ပီႇတိၶိုၼ်းမႃးလေႃႇလဵင်ႉတီႈၼႂ်းၸႂ်ႁဝ်း ၼႂ်းတူဝ်ႁဝ်း ႁဵတ်းႁႂ်ႈၼႃႈတႃႁဝ်းၼၼ်ႉ ၵႄႇၼၼ်ႉထဝ်ႈ။ ၸဝ်ႈၶူးလူင်ထမ်ႇမသႃႇမိၵေႃႈဝႃႈ ဢမ်ႇပႆႇၶဝ်ႈၸႂ်ၼိပ်ႉပၢၼ်ႇၵေႃႈဝႃႈ ဢမ်ႇပႆႇပဵၼ်သင်ဝႃႈ သင်ဝႃႈၶႂ်ႈၼုမ်ႇယူႇပေႃးၼႆၸိုင်ဝႃႈ ၼင်ႈတြႃးၽႃႇဝၼႃႇလႄႈဝႃႈ ၸဝ်ႈၶူးလူင်ထမ်ႇမသႃႇမိဝႃႈ။ ဢၼ်ၼႆႉမၼ်းလၢတ်ႈပွတ်းပွတ်းမၼ်း တီႈၸဝ်ႈလၢတ်ႈႁႂ်ႈတီႈ လွင်ႈတူဝ်ထူပ်းၶွင်ၸဝ်ႈ ၸဝ်ႈၶဝ်ၸိူဝ်းမၢင်လၢႆပႃးလၢႆပႃးၵေႃႈ ၶဝ်ယင်းဝႃႈ ဢေႈ ၸဝ်ႈသြႃႇၼႆႉ ၽၢတ်ႇၵၼ်ၵႂႃႇ ၸဵမ်မိူဝ်ႈမၼ်းၸဝ်ႈဢွၵ်ႇမိူင်းၵႂႃႇ ၵႂႃႇသီလင်ႇၵႃႇ သမ်ႉမႃးထိုင်တီႈမိူင်းဝၼ်းတူၵ်းၵႂႃႇ ပဵၼ် 14 ပီ ပွၵ်ႈမႃး ၼႃႈတႃဢမ်ႇပေႃးႁၼ်ပိူင်ၵႃႈႁိုဝ်။ ဢေႈ ၸဝ်ႈသြႃႇၼႆႉ ဢမ်ႇမေႃထဝ်ႈၼေႃႈ။ ၸဝ်ႈၵေႃႈ ယုမ်ႉႁႂ်ႈၶဝ် ၶႃႈဢမ်ႇမီးယႃႈယႃလီၶႃႈ ၸဝ်ႈသြႃႇၶဝ်ၶႃႈၼႆ ၸဝ်ႈၶူးၶဝ်ၶႃႈ ၶႃႈဢမ်ႇမီးယႃႈယႃလီၶႃႈၼႆ ၶဝ်ၵေႃႈဢမ်ႇထၢမ်ၶိုၼ်းထႅင်ႈဝႃႈ ယႃႈယႃလီဢီႈသင်ၼႃႇၼႆ ၶဝ်ၵေႃႈဢမ်ႇထၢမ်ၶိုၼ်း။ ယႃႈယႃလီၼၼ်ႉ ဢိတိပိသေႃး ၸင်ႇၼင်ႈၶိုၼ်းတူၺ်း ၸွမ်းလွင်ႈမၼ်းပဵၼ်မၼ်းယူႇတီႈၼႆႈ မၼ်းသၢၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် တူၺ်းၸွမ်းၵႂႃႇလႃႈ။ ပေႃးၸႂ်ၽူင်ႉပျေႃႇ မၼ်းယဵၼ်လူင်းၵႂႃႇယဝ်ႉႁေ ၼႆၼႆႉ တီႈႁႂ်ႈမၼ်းတွတ်ႇတွၵ်ႇ တွၵ်ႇ တွၵ်ႇ ၵမ်းၼႆႉ ႁဝ်းၶိုၼ်းမီးႁႅင်းၶိုၼ်းၶိုၼ်ႈ ႁဝ်းၶိုၼ်းတူၺ်းၸွမ်းၵႂႃႇလႃႈ ၵမ်းၼႆႉ ၸိၵ်းႁူဝ်တေႃႇပၢႆတိၼ် ၶိုၼ်းႁၼ်မႃး ၵမ်းၼႆႉ။ မၢင်ၵမ်းၸႂ်ၽူင်ႉပျေႃႇဢွၵ်ႇၵႂႃႇၼႆၵေႃႈ ၶိုၼ်းဢဝ်တူၺ်းၸွမ်းၸႂ်၊ မၢင်ၵမ်းၸႂ်လီၸႂ်ႁၢႆႉ ပေႃႇမႃးၼႆၵေႃႈ ႁူႉၸွမ်းတီႈၸႂ် လွင်ႈမၼ်းပဵၼ်မၼ်း သၽႃႇဝတြႃး တီႈၼႂ်းတူဝ်ၼႂ်းၸႂ်ႁဝ်း ဢီႈသင်ပေႃႇမႃး မီးသၽေႃးပဵၼ်တၢင်းလူႉဝႆႉ။ ၸဝ်ႈၵဝ်ႇႁၼ်လွင်ႈမၼ်းပဵၼ်မၼ်းလူႉယူႇ ဢၼ်ၼႆႉယဝ်ႉၼႃႇ ပဵၼ်ဝိပသ်သၼႃႇၺၢၼ်ႇၼႃႇၼႆ ယေႃးၵီႇၶဝ် ပေႃးယွမ်းႁပ်ႉဢဝ်လႄႈ ႁဵတ်းၸွမ်းၵွႆးလေႃႇမႃး ယေႃးၵီႇၶဝ် တေပွင်ႇၸႂ်လႅင်းၸႂ်မႃးၼင်ႇၵဝ်ႇ။ ၸဝ်ႈၵေႃႈ ႁဵတ်းၸိူင်ႉၼႆမႃးၼႆႉၼႃႇ။ မိူဝ်ႈၸဝ်ႈတေလႆႈၶေႃႈၵႂၢမ်းတြႃး တီႈၸဝ်ႈမႃးလူင်ၶေႃႈၼႆႉၵူၺ်း ၸဝ်ႈဢိူၺ်း ဢၼ်ၸဝ်ႈႁၼ်ၼၼ်ႉ ၼႆႉႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ၺၢၼ်ႇၸဝ်ႈၸူၵ်းၽွပ်ႈလွင်ႈမၼ်း တုၵ်ႉၶဝေႇတၼႃႇမၼ်း သူးမၼ်းသၢၼ်ၵႂႃႇတၢင်းၽႃတိၼ် လွင်ႈမၼ်းပဵၼ်မၼ်းလူႉၼၼ်ႉ ဢၼ်ၼႆႉႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ သဵၼ်ႈတၢင်းဢွၵ်ႇလွတ်ႈၵေႃႈ ဢၼ်ၼၼ်ႉပဵၼ်ဢၼ်ၼႆႉၼႆ။ ၶေႃႈၵႂၢမ်းၼႆႉ ၸဝ်ႈမႃးလူင်လၢတ်ႈၼၼ်ႉလႄႈ ၸဝ်ႈၵေႃႈဢဝ်သႂ်ႇဢူၵ်းသႂ်ႇ ယုမ်ႇယမ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈလႄႈ လုၵ်ႉတီႈၼၼ်ႉၼႆႉ ယၢင်ႈမႃး ယၢင်ႈမႃး ယၢင်ႈမႃးတႄႉတႄႉ။ ယေႃးၵီႇၶဝ်ၵေႃႈ လုၵ်ႉဝႆႉၸႂ် ႁတ်းႁတ်းႁၢၼ်သေလႄႈ တူၺ်းၵႂႃႇၵူၺ်းလႄႈ ၼင်ႇသမ်ႉဝႃႈ တေပွင်ႇၸႂ်ၸဝ်ႈၶုၼ်ႁႃထႅင်ႈ လေႃးၵႃႉၵူႈမဵဝ်းမဵဝ်း။ ယေႃးၵီႇၶဝ် ပေႃးမႃးပွင်ႇၸႂ် ပိုၼ်ႉဢဝ်ၸၢၵ်ႈတိၼ်မၼ်း တွတ်ႇတြွၵ်ႉ တြွၵ်ႉ တြွၵ်ႉ။ ၸဝ်ႈၵဝ်ႇႁၼ်ယူႇ လွင်ႈမၼ်းတွတ်ႇ တွၵ်ႉ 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 ၸိူဝ်းၼႆႉ လွင်ႈမၼ်းပဵၼ်မၼ်းလူႉ ဢၼိၸ်ႉၸႃႇမၼ်း ဢမ်ႇမၼ်ႈဢမ်ႇၶိုမ်း ၵေႃႈႁၼ်ယူႇ။ ၸဝ်ႈၵေႃႈ မွၵ်ႇႁႂ်ႈသေဢမ်ႇၵႃး ၵႂၢမ်းသွၼ်ၽြႃးပဵၼ်ၸဝ်ႈ သမ်ႉႁေႃးဝႃႈၸိူင်ႉႁိုဝ် သမ်ႉၼႄႁႂ်ႈလိၵ်ႈမၼ်းၼႆၵွၼ်ႇ။ ပေႃးၸဝ်ႈၵဝ်ႇသမ်ႉယုမ်ႇဢၼ်ဝႃႈၼၼ်ၼႆၵေႃႈ ၸဝ်ႈၵေႃႈၸၢင်ႈႁဵတ်းၸိူင်ႉႁိုဝ်ၼႆ သွၼ်ႁႂ်ႈသမ်ႉပေႃးထိုင်တီႈၼႆႈၵႂႃႇၵမ်းလဵဝ်။ ၵူၺ်းလူဝ်ႇယုမ်ႇယမ်သေလႄႈ ႁဵတ်းၵႂႃႇၵူၺ်းလႃႈ ႁဵတ်းၵႂႃႇၵူၺ်းလႃႈ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽၢၼ်ႇပႅတ်ႈၶဝ်လူး ၸူဝ်ႈၽွင်းသိုပ်ႇတူၺ်း တြႃးပဵၼ်လူႉပဵၼ်လူႉ ဢီႈသင်ပေႃႇမႃးၼႆၵေႃႈ ပွႆႇဝၢင်းပႅတ်ႈ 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 ဝႆႉဝၢင်းၸႂ်ပဵၼ်ၵၢင် တူၺ်းပဵၼ်လူႉၵႂႃႇတိၵ်းတိၵ်းၵူၺ်းလႃႈ။ ၼိုင်ႈ တူၺ်းႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉပေႃးၸၢင်ႈ၊ သၢမ် ႁၼ်ၶၼ်ႇထႃႇပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ။ ဢွၼ်သိုပ်ႇတူၺ်းတြႃးတူဝ်ၼႂ်းၸႂ်ၸဝ်ႈၵဝ်ႇမၼ်းၵႂႃႇ။ ၶၢဝ်းယၢမ်းဢၼ်ယင်းတိုၵ်ႉမီးယူႇၼႆႉ ယင်းတိုၵ်ႉလိူဝ်ယူႇၼႂ်းပၢင်တြႃး ဢွၼ်ၵၼ်ၸႂ်ႉၶၢဝ်းယၢမ်းႁႂ်ႈပဵၼ်ၽွၼ်းလီၵူႈၽၢႆႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်းႁႂ်ႈပဵၼ်